ၵႂႃႇလႂ်ၼႆႉ။ မႂ်ႇသုင်ၶႃႈ တင်းသဵင်ႈၶႃႈ။ မႃးၶႃႈ ပၢႆႈၶူဝ်ႇဝိတ်ႉၸွမ်းႁဝ်း။ တေၵႂႃႇတၢင်းလႂ် ႁိူၼ်းသူမီးလၢႆၸိူင်ႉၼႆတႄႉလူး။ ဢူး ၼႂ်းပႃႇၼၢမ်ပုၼ်ႉၼႃႇ။ မႃးၶႃႈ မႃးၶႃႈ။ ဢလူဝ်း ၵႂႃႇႁင်းၵူၺ်းလႃႈ သႃႇၵေႃႈ။ ဢဝ်လူတ်ႉၶဝ်ႈမႃးၵွၼ်ႇလႆႈၼႆႉ။ မႃးၶႃႈ မႃးၶႃႈ မႃးၸွမ်းႁဝ်းၶႃႈ။ ၵူၺ်းၶႃႈၼႆႉ သိုဝ်ႉၶႆႇၵႆႇမႃးမႃး ၶႅပ်းတိၼ်ၵေႃႈမီး။ လဝ်ႈၶၢဝ် သိုဝ်ႉလဝ်ႈၶၢဝ်ၼႆႉ။ ဢလူဝ်း တၢင်းမိူဝ်းႁိူၼ်းသူၼႃႇ ဝႃႈဢဝ်လႆႈလႄႈ ဢမ်ႇလႆႈမႄးႁႂ်ႈပွင်ႇဢႃႈ။ ဢေႃႈ ၵႃးလႆႈၵိုတ်းဝႆႉပုၼ်ႉၼႆၵွၼ်ႇမၼ်းၼႃႇ။ ဢလူဝ်း တၢင်းႁူၵ်းတၢင်းၵျၢမ်း တၢင်းသိူင်းႁဝ်းၼႆႉ ယႃႇၶႂ်ႈၸွမ်းပႆ ဢၼ်ဝႃႈယူႇၼႃႇ။ မႃးၸွမ်းၶႃႈ သၢဝ်သၢဝ်ၵူႈၵေႃႉၶႃႈ ပေႃးပေႉၸႂ်ၵိၼ်မႃးမႃးလႄႈ ၶႅပ်းတိၼ်ၵေႃႈလူဝ်ႇတိဝ်း ၶႆႇၵႆႇၵေႃႈလူဝ်ႇႁွပ်ႇ။ ပိူၼ်ႈလမ်တူၺ်းတၢင်းၼႃႈလႆႈထႅင်ႈၶႃႈ တၢင်းၶဝ်ႈႁိူၼ်း ပိူၼ်ႈလမ်တူၺ်းတၢင်းၼႃႈထႅင်ႈ။ ဢလူဝ်း ဢလူဝ်း ႁိူၼ်းဢၼ်ၼၼ်ႉၼေႃႈ။ ထၢင်ႇဝႃႈ ၵျွင်းမုၼ်ၸဝ်ႈၼၼ်ႉမေႃႈ။ ၵေႃႈတိုၵ်ႉပႆႇလႆႈၼေႃႈ တေလႆႈယိၼ်း တေလႆႈယိၼ်းတီႈလႂ် တေလႆႈပႆၵိၼ်လၢႆတီႈလႂ်။ ဢလူဝ်း ဢၵျွင်းႁိူၼ်းပီႈမၢဝ်ႇၶဝ်ၼႆႉ တုၵ်ႉၶၵႄႈ ပေႃးဢွၵ်ႇမႃး ပေႃးဢၼ်ၽႂ်ဢဵၵ်ႇၵေႃးလီးယႃး ပိူၼ်ႈဝႃႈၼႃႇ။ ပေႃးဢွၵ်ႇၵႂႃႇလႄႇ မိူၼ်ႁိုဝ် မိူၼ်ၽႂ်ဢဵၵ်ႇၵေႃးလီးယႃးႁိုဝ်။ ဢလူဝ်း သၢဝ်သၢဝ်ၶဝ် တေပေႉၸႂ်မႃးၸွမ်းမႃးၼႆႉ ၸႂ်ႈလူး။ ၵေႃႉသိူဝ်လမ်ၼႆႉ မၢဝ်ႇမိူင်းယႆဝႃႈၼႃႇ။ ၵေႃႉသိူဝ်ၶၢဝ်ၼႆႉ မၢဝ်ႇလၢႆးၶႃႈဝႃႈၼႃႇ။ ပိူၼ်ႈလႆႈႁဵတ်းၼႆဝႃႈ ပိူၼ်ႈၼမ်ႉထူမ်ႈတၢင်း ၼႃႇ ၼႃႇ။ မိူဝ်ႈဝႃးမီးသီႇဢႅမ်ႇဢႄႇလ် တီႈပုၼ်ႉၼႃႇ။ ဢႃး လူဝ်း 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 ဢူၺ်း ယႃႇတုၵ်ႉၶတႄႉ ဢိူဝ်ႈ တၢင်းမိူဝ်းသူၼႃႇ။ တၢင်းမိူဝ်း မိူဝ်းႁဝ်းမၼ်းပႆႇလႆႈ သိုပ်ႇ တၢင်းလိၼ်လႅင် ၵိၼ်ၽၵ်းၵၢတ်ႇၵႅင် ဢၼ်ဝႃႈယဝ်ႉ။ ဢႃႈ ၶိုၵ်ႉဢဝ် ဢိူဝ်ႈ။ ဢရူၺ်း ပဵၼ်မီးႁိူၼ်းၵူၼ်းတႄႉၼႆၼေႃႈ။ ၵႂႃႇဝဵင်းမႃး ၼိုင်ႈပွင် လႆႈယၢင်ႇမႃး။ ၶႆႇၵႆႇ ၼမ်ႉမၼ်း။ ဢူဝ်ႇၶေႇ တိၼ်ၼႆႉ တေလႆႈယိပ်းႁေ ထွတ်ႇႁေယိပ်းဢဝ်ၼေႃႈ ပေႃးတေၶဝ်ႈႁိူၼ်းၼႃႇ။ ဢူဝ်း မီးတႅၵ်ႈ မီးပိင်ႇဢႃႈမႃး။ ဢလူဝ်း ၼၼ်ႉၼေႃႈ ဢူဝ်း မီးႁိမ်းတူၼ်ႈမႆႉလူင်ၼႆႉ ႁိူၼ်းၵေႃႈ မီးၵႃႈသွၵ်ႈၶတ်းဝႃႈၼၼ်ဝႃႈ။ ဢလူဝ်း သွၵ်ႈၵေႃႈ ဢမ်ႇၶတ်းထႅင်ႈၵွၼ်ႇ။ ဢလူဝ်း ဢိူဝ်ႈ ၼမ်ႉၵေႃႈ ဢမ်ႇပဵၵ်ႉထႅင်ႈႁႄႉ။ ဢလူဝ်း တၢင်းမိူဝ်းႁိူၼ်းသူၵေႃႈ ၶႅပ်းႁႃႉ မီးၽၢႆၵူမ်ႈၵူမ်ႈမႃးလႄႈ ၸၢၵ်ႈၵေႃႈ လူး ဢလူဝ်း ၵၼ်ႇတေႃး ၵၼ်ႇတေႃးလႃႈ လူး ဢေႃႈ ၼႆႉဢႃႈ ႁိူၼ်းသူၼႆႉ ဢလူဝ်း ႁိူၼ်းၶႅမ်ႉတႄႉၼေႃႈ။ သြႃႇၵေႃႉၶဝ် ႁဵတ်းၼႂ်းလင်ၵိူဝ်ႈၼႆႉႁႃႉ၊ ၵႃႈႁဵတ်းႁိူၼ်းၼႂ်းလင်ၵိူဝ်ႈၼႃႇ။ ဢေႃႈ 4-5 သႅၼ်။ ဢလူဝ်း မႃးသုၵ်ႈတိၼ်သုၵ်ႈမိုဝ်းၵၼ်ၼႆႉၼေႃႈ။ ဢိူဝ်ႈ။ ถึงเขากิน ถึงเขาจะอยู่บ้านนอกเสียต้า แต่ว่าต้องนั่งกินลาบเนื้อ เราต้องไปพบที่ต้อง